ဢေႃႈၶႃႈ မီးၽႂ်ယၢမ်ႈတူၺ်းၸိူင်း သၶရိတ်ႉၵဵမ်း ၽွင်းဢၼ်တွၼ်ႈတႃႇၶႃႈတႄႉ ယွၼ်ႉဝႃႈပဵၼ်တိင်ႇၵူဝ်ႇရီႇယႃႇ လႄႈ ပဵၼ်တိင်ႇၸိူင်းၵူဝ်ႇရီႇယႃႇဝႆႉသေ မိူဝ်ႈ သၶရိတ်ႉၵဵမ်း သီႇသၼ်ႇ 1 ၼၼ်ႉၵေႃႈ လႆႈတူၺ်းၸူပ်းၵႂႃႇယဝ်ႉလႄႈ တေႃႈလဵဝ်ၵေႃႈ တိုၵ်ႉမွင်းပဝ်ႉ သီႇသၼ်ႇ 2 ဝႆႉယူႇၼႆၶႃႈ။ ဢေႃႈၶႃႈ သၶရိတ်ႉၵဵမ်းၵေႃႈ ပဵၼ်ၸိူင်းဢၼ်လိုဝ်းလင်ၵႂႃႇတူဝ်ႈတင်းလူၵ်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ဝၼ်းမိူဝ်ႈၼႆႉ ပဵၼ်ၶၢဝ်ႇလီၶၢဝ်ႇၼိုင်ႈ တီႈဢၼ် ၼႅတ်ႉၾလိၵ်ႉၶဝ် မႃးပိုၼ်ၶၢဝ်ႇလၢႆးၸိုဝ်ႈၸၢႆးၸိူင်း ၽူႈဢၼ်တေၶဝ်ႈလဵၼ်ႈၸိူင်းၶိုၼ်းၼႂ်း သၶရိတ်ႉၵဵမ်း သီႇသၼ်ႇ 2 ၼၼ်ႉၶႃႈၼေႃႈ။ လၢႆးၸိုဝ်ႈၽူႈၶဝ်ႈလဵၼ်ႈၸိူင်း ဢၼ်လဵၼ်ႈဝႆႉ သီႇသၼ်ႇ 1 ႁေ ဢၼ်တေၶဝ်ႈမႃးလဵၼ်ႈၸွမ်းၶိုၼ်းၼႂ်း သီႇသၼ်ႇ 2 ၼႆႉ သမ်ႉတေပဵၼ် ဢီႇၸွင်ႇၸေႇ၊ ဢီႇပျွင်ႇႁုၼ်း၊ ဝႃႇၸီႇႁုၼ်း လႄႈ ၵုင်းယူႇ။ ၽူႈဢၼ်တေၶဝ်ႈမႃးလဵၼ်ႈၵဵမ်းၼႂ်း သၶရိတ်ႉၵဵမ်း သီႇသၼ်ႇ 2 ၶိုၼ်းၼႆႉ သမ်ႉတေပဵၼ် ၶၢင်ႇႁႃႇၼိုၼ်ႇ၊ ၽၵ်ႉၶျွင်ႇဝုၼ်ႇ၊ ယၢင်ႇတူင်ႇၵိုၼ်း လႄႈ ဢိမ်ႇၸီႇဝၢၼ်ႇ ၵေႃႈပဵၼ်တူဝ်ထွပ်ႉ ၸၢႆးၸိူင်းၵူဝ်ႇရီႇယႃႇ လၢႆလၢႆၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၽႂ်လႆႈၸႂ် မိူၼ်ၸိူင်ႉၼင်ႇ သၶရိတ်ႉၵဵမ်း ပူဝ်ႇၵူဝ်ႇဝႃႇၵူဝ်ႇၶျီႇ ၽီႇဢွပ်ႉသီႇမီႇတႃႇၼၼ်ႉၵေႃႈ ၶဝ်ၵေႃႈပႂ်ႉတူၺ်းလႆႈတီႈ ၼႅတ်ႉၾလိၵ်ႉၶႃႈ။